မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးတူၺ်း ၾၢင်ႁၢင်ႈတီႈဝဵင်းမျႃႉဝတီႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တီႈၸႄႈဝဵင်းမျႃႉဝတီႇၶႃႈ လႆႈႁူမ်ႈမိုဝ်းၵၼ်တင်း တပ်ႉသိုၵ်းယၢင်း BGF ၶႃႈၼေႃႈ လႆႈႁူမ်ႈၵၼ်သေၵေႃႈ ယႃႉပႅတ်ႈႁိူၼ်းတိုၵ်း ဢၼ်ၸႂ်ႉပဵၼ်ပိုၼ်ႉတီႈ လႅၼ်ပိူၼ်ႈတၢင်းဢွၼ်ႊလၢႆႊ သၵႅမ်ႇမႃႇ ၼႂ်းၶူင်းၵၢၼ်ၶႄႇယၢင်ထၢႆႉ တီႈဝၢၼ်ႈသူၺ်ႇၵူၵ်းၵူဝ်ႇ ဢၼ်တေႃႇၼႃႈၵၼ်တင်းၾၢႆႇမိူင်းထႆး ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈ။ လႆႈႁူႉဝႃႈ မီးလွင်ႈဢဝ်မၢၵ်ႇပွႆႇသႂ်ႇ ႁဵတ်းႁၢႆႉႁိူၼ်းတိုၵ်းလူင် သုင်ၵဝ်ႈၸၼ်ႉ ႁဵတ်းၸိူင်ႉၼႆဢေႃႈ။ တေႃႇထိုင်မိူဝ်ႈလဵဝ်ၼႆႉ ဢၼ်လႆႈယႃႉလူႉၵွႆၵူၼ်ႇပင်းၵႂႃႇ ႁိူၼ်းတိုၵ်းၼႆႉ မီးယူႇ 69 ယဝ်ႉၶႃႈ။ လုၵ်ႉတီႈတင်းမူတ်းၼႆႉ မီးယူႇ 77 ႁိူၼ်းတိုၵ်းလူင်ၼႆၶႃႈဢေႃႈ။ ဢၼ်ၼႆႉၵေႃႈ မႅင်ႇပဵၼ်ဢၼ်ယႃႉလူႉၵွႆၵူၼ်ႇပင်း လူၺ်ႈၶိူင်ႈၸၢၵ်ႈ 57 ႁိူၼ်းတိုၵ်း လႄႈ ဢဝ်မၢၵ်ႇလူင်ပွႆႇၼႆႉသမ်ႉ 20 ႁိူၼ်းတိုၵ်းၶႃႈ။ မိူဝ်ႈလဵဝ်ၵေႃႈ လိူဝ်ယူႇထႅင်ႈ ပႅတ်ႇႁိူၼ်းတိုၵ်း ႁဵတ်းၼႆဢေႃႈ။ ၵေႃႈၶႃႈလၢမ်းဝႃႈ တေၶပ်းၶိုင်ႁႂ်ႈယဝ်ႉ ၽၢႆႇၼႂ်းလိူၼ်ထူၼ်ႈ 7 ၼႆႉ ဝႃႈၼႆၶႃႈ။ ပီ 2026 ၼႆႉၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်သၢႆငၢႆငဝ်းလၢႆး တၢင်းပွတ်းတွၼ်ႈဝဵင်းမျႃႉဝတီႇၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ပီႈၼွင်ႉၶႃႈ ဢၵျွင်းဝႃႈ ပီႈၼွင်ႉယၢင်းၶဝ်ၼႆႉ မီးလၢႆၾၢႆႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ၶၢဝ်ႇငၢဝ်းတီႈမႃးႁႅင်းယူႇဢၼ်ၼိုင်ႈတႄႉၵေႃႈၼႆ ပၢင်တိုၵ်း ပဵၼ်တၢင်းပွတ်းတွၼ်ႈမျႃႉဝတီႇ ဢၼ်ၼႆႉၵေႃႈပဵၼ်ဝူင်ႈၵၢင် ယၢင်းလႄႈတင်းၶွင်ႇသီႇသိုၵ်းမၢၼ်ႈၶႃႈၼေႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ သမ်ႉယူႇတီႈၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၶႃႈၼေႃႈ ႁမ်ႉႁူမ်ႈၵၼ်တင်းယၢင်းၵေႃႈ ဢၼ်ၵဝ်ႇ BGF ႁဵတ်းၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ မၼ်းပွင်ႇဝႃႈ ပီႈၼွင်ႉယၢင်းၶဝ်ၵေႃႈ မီးလၢႆမူႇလၢႆၸုမ်း ၸုမ်းၼိုင်ႈလႄႈၸုမ်းၼိုင်ႈၵေႃႈ ယိူင်းဢၢၼ်းဢမ်ႇမိူၼ်ၵၼ် တေလႆႈဝႃႈၸိူင်ႉၼၼ်ၶႃႈၼႃႇၼေႃႈ။ ၾၢႆႇၼိုင်ႈႁဵတ်းၵေႃႉမၢၼ်ႈ ၾၢႆႇၼိုင်ႈသမ်ႉတိုၵ်းမၢၼ်ႈ ႁဵတ်းၼႆၼေႃႈ ပီႈၼွင်ႉၼေႃႈ။ ၵေႃႈၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ လုမ်းႁပ်ႉႁဵတ်းဝတ်းဝႆႉ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းတီႉၺွပ်းၵုမ်းတူဝ်လႆႈ ၼၢႆးၼႃႈပွႆးၸႃး ပေႃးယဝ်ႉၵေႃႈ ယိုတ်းလႆႈပႃးၶူဝ်းၶွင် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းဝၢႆးဝၼ်းၶႃႈ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း ၶျူၼ်းပူႇရီႇ ဢိၵ်ႇပႃးထႅင်ႈၾၢႆႇၵဵဝ်ႇၶွင်ႈၶႃႈ ၵေႃႈလႆႈလူင်းပိုၼ်ႉတီႈၵႂႃႇၵူတ်ႇထတ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ ၼႂ်းပိုၼ်ႉတီႈဢိူင်ႇၶွင်းၵိဝ်ႇ ၸႄႈဝဵင်းဝၢၼ်ႈပိုင်ႈ ၸႄႈတွၼ်ႈၶျူၼ်းပူႇရီႇၼၼ်ႉၼႆ မီးပီႈၼွင်ႉႁႅင်းၵၢၼ်ယၢၼ်မိူင်း လွမ်ႁဵတ်းၵၢၼ်ယူႇၼႆၶႃႈဝႃႈ။ ပေႃးဝႃႈလူင်းပိုၼ်ႉတီႈႁေ ၵႂႃႇၵူတ်ႇထတ်းၼႆၵေႃႈ ႁူပ်ႉထူပ်းႁၼ်ၵူၼ်းမိူင်းႁူမ်ႈတုမ်တင်းမူတ်း သီႇၵေႃႉၶႃႈ ပဵၼ်ၽူႈၸၢႆးၼိုင်ႈၵေႃႉ ၽူႈယိင်းသၢမ်ၵေႃႉၶႃႈ။ ၸိူဝ်းၶဝ်ၼႆၵေႃႈ မီးလွင်ႈတူင်ႉၼိုင် ႁဵတ်းသၢင်ႈၼႃႈၵၢၼ်တၢင်းငၢၼ်း မိူၼ်ၸိူင်ႉဝႃႈ ၼင်ႈတီႈၽိူၼ်ႁေၵေႃႈ ၶပ်းၶိုင်ၽိူၼ်လိၵ်ႈၽိူၼ်လၢႆးယူႇ ႁဵတ်းၼႆၼႃႇၼေႃႈ။ လိူဝ်ႁေၼၼ်ႉၵေႃႈ ႁူပ်ႉထူပ်းႁၼ်ပႃး ၵူၼ်းႁေႃႈၵႃးႁပ်ႉသူင်ႇလုၵ်ႈၵႃႉ ၵူၼ်းမိူင်းႁူမ်ႈတုမ်ၼႆႉ ၵမ်းၼႆႉ ၽိူဝ်ႇဝႃႈလႆႈတွင်ႈလႆႈထၢမ်သေ ၵေႃႈလႆႈႁူႉဝႃႈ ၸိူဝ်းၶဝ်ၼႆႉပဵၼ် ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈဢမ်ႇလႆႈႁပ်ႉၶႂၢင်ႉ ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်တင်းမူတ်းၼႆႉ သူင်ႇၵႂႃႇတီႈႁူင်းပလီၶွင်းၵိဝ်ႇၶႃႈ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၼႂ်းတၢင်းၽိတ်းတီႈဝႃႈပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈဢမ်ႇလႆႈႁပ်ႉၶႂၢင်ႉ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆ။ လိူဝ်သေၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယိုတ်းဢဝ်ပႃးၶူဝ်းၶွင် ၵႃးသီႇၽၵ်းတူၼိုင်ႈလမ်း ၶွမ်ႇပိဝ်ႇတိူဝ်ႇ ၼူတ်ႉပုၵ်ႉ သၢမ်ၶိူင်ႈ လႄႈ ၶိူင်ႈၸႂ်ႉၶူဝ်းတိုဝ်း ၶူမ်းၾႆး ဢၼ်ၸႂ်ႉလၢႆႉၾႃႇသင်ဝႃႈ ႁဵတ်းၸိူင်ႉၼႆ ႁႃႈၸုမ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ထတ်းဝႃႈသင်ဝႃႈ ႁဵတ်းၸိူင်ႉၼႆယူႇၶႃႈၼႃႇ ယင်းႁူပ်ႉထူပ်းႁၼ်ထႅင်ႈ ၼၢင်းယိင်းၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈၶႃႈ တိုၵ်ႉလၢႆႉဝႆႉယူႇ တၢင်းဢႅပ်ႉပလီႇၶေးသျိၼ်းၼၼ်ႉၼႃႇၼေႃႈ ပိူဝ်ႈတႃႇပရူဝ်ႇမူတ်ႉ ႁူၺ်းသူၼ်း ႁႂ်ႈပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉ ၶဝ်ႈမႃးႁဵတ်းဝတ်းႁဵတ်းဝႆႉတီႈၶဝ် ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တီႈႁိမ်းႁွမ်းၸၼ်ႉတၢင်းၼိူဝ်ၼၼ်ႉသမ်ႉၼႆ ႁူပ်ႉထူပ်းႁၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ပႅတ်ႇၵေႃႉၶႃႈ ယူႇသဝ်းဝႆႉ။ ၸိူဝ်းၶဝ်တင်းမူတ်းၼႆႉတႄႉၵေႃႈဝႃႈ မႃးပႂ်ႉႁႃၵၢၼ်ဢေႃႈ ႁဵတ်းၼႆၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ လုမ်းတီႈၼႆႈၼႆႉၼႆ ၶဝ်ၼႆႉၵေႃႈပဵၼ်ၵူၼ်းႁႃပၼ်ၵၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆပႃးၶႃႈ။ လႆႈတွင်ႈလႆႈထၢမ်ႁေၵေႃႈ လႆႈႁူႉဝႃႈ ဢွင်ႈလုမ်းၶဝ်ၼႆႉၶႃႈၼႃႇ မီးလွင်ႈၶပ်းၶိုင်ႁဵတ်းသၢင်ႈပၼ် လၢႆလၢႆသႅၼ်းၼႆၶႃႈဢေႃႈၼေႃႈ။ ဢမ်ႇဝႃႈတေပဵၼ်ႁပ်ႉတေႃႇဝတ်ႉတေႃႇဝႆႈ မိူၼ်ၸိူင်ႉဝႃႈ ၵၢၼ်ၶပ်းၶိုင်ပၼ်ၽိုၼ်လိၵ်ႈၽိုၼ်လၢႆး ၵၢၼ်ပဵၼ်ၼၢႆးၼႃႈပွႆးၸႃး လႄႈၸိူဝ်းၼႆႉ ပေႃးဝႃႈမီးလုၵ်ႈၵႃႉႁႅင်းၵၢၼ်ၼႆႉ လုၵ်ႉမႃးတၢင်ႇတီႈတၢင်ႇတၢင်း တိတ်းတေႃႇၵပ်းသိုပ်ႇမႃး လႄႈၸိူဝ်းၼႆႉၶႃႈ ၸိူဝ်းၶဝ်ၼႆႉၵေႃႈ မီးလူတ်ႉၵႂႃႇႁပ်ႉထိုင်တီႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၵႂႃႇႁပ်ႉမႃးတီႈလုမ်းၶဝ်ဝႃႈ ၶပ်းၶိုင်ပၼ် မိူၼ်ၸိူင်ႉဝႃႈ ပဵၼ်ၵူၼ်းႁပ်ႉႁဵတ်းဝတ်ႉႁဵတ်းဝႆႉ ႁဵတ်းပၼ်ၵူႈၸိူဝ်ႉၵူႈလွင်ႈ ဢၼ်ဝႃႈၼၼ်ႉၶႃႈလႄႈၼေႃႈ ႁႃပၼ်ၵၢၼ်ႁေ ႁပ်ႉလၢႆးငၢၼ်းတူၺ်းႁၢင်ႈႁေ ႁဵတ်းၼၼ်ၶႃႈ။ ၼွၵ်ႈလိူဝ်သေၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈ ယင်းမီးလွင်ႈတီႉၺွပ်းၵုမ်းတူဝ်ထႅင်ႈ ၼၢႆးၼႃႈပွႆးၸႃးသွင်ၵေႃႉ တီႈသုၼ်ဢၼ်ပိူၼ်ႈဢွၵ်ႇပၼ်ဝႂ်ၶႂၢင်ႉႁဵတ်းၵၢၼ် ၼႂ်းပိုၼ်ႉတီႈဢိူင်ႇ ပၢၼ်ႉသူၼ် ၸႄႈဝဵင်းမိူင်းၶျူၼ်းပူႇရီႇ ၸႄႈတွၼ်ႈၶျူၼ်းပူႇရီႇ မိူဝ်ႈၽွင်းတီႈဢွၼ်ဢဝ်ႁႅင်းၵၢၼ် 14 ၵေႃႉ ၵႂႃႇၶပ်းၶိုင်ႁဵတ်းဝတ်ႉႁဵတ်းဝႆႉၼႆၼၼ်ႉၼႃႇၼေႃႈ။ လႆႈႁူႉဝႃႈ ၸိူဝ်းၶဝ်ၼႆႉ ဢဝ်ၵႃႈမၼ်းၼိုင်ႈၵေႃႉလႂ်ၼႆႉ 500 ဝၢတ်ႇ ႁဵတ်းၼႆၶႃႈဝႃႈ။ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈဢၼ်ၼႆႉၵေႃႈ မၼ်းပဵၼ်လွင်ႈဢၼ်ဢမ်ႇၸွမ်းပိူင် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈတီႈၸိူဝ်းၶဝ်ဝႃႈ ပဵၼ်ၵူၼ်းယၢၼ်မိူင်းႁဵတ်းၵၢၼ် ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်း ယဝ်ႉၵေႃႈ ဢဝ်တူဝ်ၸိူဝ်းၶဝ်တင်းသဵင်ႈတင်းမူတ်း ႁူမ်ႈယဝ်ႉၵေႃႈ ပဵၼ်ယူႇႁူၵ်းၵေႃႉၼၼ်ႉၶႃႈၼႃႇၼႆႉ သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇၶပ်းၶိုင်ၵၢၼ် ၵႂႃႇၸွမ်းၶၵ်ႉတွၼ်ႈပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉၼႆဢေႃႈ။ ပေႃးယဝ်ႉၵေႃႈ တေတိုၵ်းၶႂၢၵ်ႈ သိုပ်ႇၵူတ်ႇထတ်းၵႂႃႇထႅင်ႈၼႆၶႃႈဢေႃႈ။ လွင်ႈဝႃႈ ႁႅင်းၵၢၼ်ယၢၼ်မိူင်း ႁဵတ်းၼႃႈၵၢၼ်တၢင်းငၢၼ်း တီႈဢၼ်ဢမ်ႇမီးသုၼ်ႇလႆႈႁဵတ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၶျႅၵ်ႉၶၢဝ်ႇၽတ်ႉထယႃး ပေႃးယဝ်ႉၵေႃႈ ၶျလၢမ်ႇၼိဝ်းၼႆ တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉ ႁႅင်းၵၢၼ်ႁဝ်းၶႃႈတႄႉ ဢၼ်ၵိုင်ႇလီႁူႉတႄႉၵေႃႈ မိူဝ်ႈလဵဝ်ၼႆႉ တိတ်းတၢမ်းထွမ်ႇၶၢဝ်ႇငဝ်းယူႇတႃႇသေႇ ယဝ်ႉၵေႃႈ တိတ်းတၢမ်းတူၺ်းပိုၼ်ႉတီႈ ဢၼ်ပီႈၼွင်ႉႁဝ်းၶဝ် ၵႂႃႇႁဵတ်းဝတ်ႉဝႆႉၸွမ်း ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈၼေႃႈ။ ၵွပ်ႈပိူဝ်ႈသင်ၼႆ ဢမ်ႇလီၵပ်းလီတႅၵ်ႈ ပေႃးဝႃႈ လုမ်းတီႈဢၼ်ပီႈၼွင်ႉႁဝ်းၶဝ် ၵႂႃႇႁဵတ်းဝတ်ႉဝႆႉၸွမ်းၼၼ်ႉ ၺႃးၵူတ်ႇထတ်း ၺႃးၺွပ်းဝႃႈၼႆ ဝတ်ႉဝႆႉပီႈပီႈၼွင်ႉၼွင်ႉႁဝ်းၶႃႈလူး သမ်ႉတေသိုပ်ႇပဵၼ်ႁိုဝ်ထႅင်ႈ လႄႈၸိူဝ်းၼႆႉ ဢၼ်ၼႆႉၵေႃႈ ပဵၼ်လွင်ႈတီႈလီသႂ်ႇၸႂ်ဝႆႉယူႇမိူၼ်ၵၼ် ႁဵတ်းၼႆၶႃႈဢေႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။